သင်ဝႃႈ ၽၢႆႇမိူင်းဢီႇရၢၼ်းၶဝ်ၼႆႉ ဢူၼ်ႈယွမ်းလူင်းၵႂႃႇၼႆၸိုင် ၶဝ်လႄႈသမ်ႉ တင်းမိူင်းဢီႇရၢၼ်းၼႆႉ ၸၢင်ႈလႆႈႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇ တူၵ်းလူင်းၵၼ်ၵႂႃႇ သီၸိူဝ်ႉသီလွင်ႈၼႆၼၼ်ႉၶႃႈယဝ်ႉ။ ၸွမ်းၼင်ႇၶေႃႈရၢႆးသၢၼ် ဢၼ်မီးဝႆႉဝႃႈ ဢၼ်သိုၵ်းဢမေႇရိၵၢၼ်ႇၶဝ် မႃးပိၵ်ႉပႅတ်ႈၵႅတ်ႇတီႈၼမ်ႉႁေႃးမုတ်ႉၼၼ်ႉ တိူဝ်ႉတီႈယၢမ်းမိူင်းဢီႇရၢၼ်းၶဝ်ၵႂႃႇတႄႉယဝ်ႉႁိုဝ်ၼႆၼၼ်ႉ တီႈသုတ်းယဝ်ႉၵႂႃႇတီႈၼႆႈၶႃႈ။ လိုၼ်းသုတ်း ယွၼ်းသူးႁႂ်ႈ ၽူႈပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၵေႃႈ ဢိင်လူၺ်ႈငဝ်းလၢႆးပၢင်တိုၵ်း တၢင်းတႃဝၼ်းဢွၵ်ႇၵၢင်သေ ႁဝ်းၶႃႈၶိုၼ်းမႃး တေႃႇတႆႇၶႆႈၼႄၵၼ် လႅၵ်ႈလၢႆႈပၢႆးဝူၼ်ႉၵၼ်ၶႃႈၼေႃႈ။ လွင်ႈပၢင်တိုၵ်း ဢီႇရၢၼ်းလႄႈ ဢမေႇရိၵၢၼ်ႇၼၼ်ႉ လႆႈပိုၼ်ၽၢဝ်ႇ ၵိုတ်းတိုၵ်းၵၼ်ၵႂႃႇ ၶၢဝ်းတၢင်း 14 ဝၼ်းၼႆႉ ၼႂ်းၶၢဝ်းယၢမ်း မိူဝ်ႈပႆႇထိုင် 14 ဝၼ်းၼႆႉၼႆႉ တင်းသွင်ၽၢႆႇၵေႃႈ လႆႈတူၵ်းလူင်း ဢုပ်ႇဢူဝ်းၵၼ် ၼင်ႇႁိုဝ်တေပဵၼ်ပၢင်တိုၵ်း ဢၼ်ၵိုတ်းၵႂႃႇလႆႈၶၢဝ်းယၢဝ်းၼႆႉ ၼၼ်ႉၵေႃႈ လႆႈတူၵ်းလူင်းၵၼ်သေလႄႈ ၵႂႃႇဢုပ်ႇဢူဝ်းၵၼ် တီႈမိူင်းပႃႇၵိတ်ႉသထၢၼ်ႇၶႃႈၼေႃႈ။ ၵႂႃႇဢုပ်ႇၵၼ် မိူဝ်ႈဝၼ်းထီႉ 11 တီႈပူၼ်ႉမႃးၼႆႉ ၵူၺ်းၵႃႈ တီႈဢၼ်လႆႈၵႂႃႇဢုပ်ႇၵၼ် တီႈမိူင်းပႃႇၵိတ်ႉသထၢၼ်ႇၼၼ်ႉၵေႃႈ ဢမ်ႇမီးလွင်ႈၶိုပ်ႈၼႃႈသင် ယွၼ်ႉပိူဝ်ႈတင်းသွင်ၽၢႆႇၼၼ်ႉ ၵမ်ဝႆႉယူႇ ၶေႃႈၸုၵ်းမၼ်ႈတူဝ်ၵဝ်ႇ ဢမ်ႇဝႃႈတေပဵၼ်ၽၢႆႇတၢင်းဢီႇရၢၼ်း ယိပ်းတိုဝ်းၵမ်ဝႆႉယူႇ 10 ၶေႃႈ မိူၼ်ၵဝ်ႇ ဢမ်ႇဝႃႈၽၢႆႇတၢင်းဢမေႇရိၵၢၼ်ႇၵေႃႈ ယိပ်းတိုဝ်းဝႆႉယူႇ 15 ၶေႃႈ မိူၼ်ၵဝ်ႇၵူၺ်းလႄႈ ပၢင်ၵုမ်ၼၼ်ႉၵေႃႈ ဢမ်ႇလႆႈတူၵ်းလူင်းသင်ၵၼ်သေ ဢၼ်ပဵၼ်ၽၢႆႇဢမေႇရိၵၢၼ်ႇၶဝ်ၵေႃႈ ၶိုၼ်းလႆႈပွၵ်ႈသၢႆဝၢႆႇမႃးၶိုၼ်း မိူင်းဢမေႇရိၵၢၼ်ႇ၊ ၽၢႆႇတၢင်းဢီႇရၢၼ်းၵေႃႈ ၶိုၼ်းမႃးၶိုၼ်းမိူင်းဢီႇရၢၼ်း ယဝ်ႉၵေႃႈ ဢမ်ႇမီးလွင်ႈတူၵ်းလူင်းသင်ၵၼ်လႆႈသေ ႁဵတ်းႁႂ်ႈ ဢၼ်ပဵၼ်ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၼၼ်ႉၵေႃႈ ၸႂ်လမ်သႂ်ႇၵမ်ႇ ႁၢင်ႈႁႅၼ်းႁိူဝ်းတိုၵ်း ႁႅင်းသိုၵ်းတင်းၼမ်သေ ၶဝ်ႈမိူဝ်းဝႅတ်ႉလွမ်ႉဝႆႉ တီႈမိူင်းဢီႇရၢၼ်း။ လိူဝ်ၼၼ်ႉဢမ်ႇၵႃး တပ်ႉသိုၵ်းဢမေႇရိၵၢၼ်ႇ ယင်းပႆၵႂႃႇပိၵ်ႉဢိုတ်းပႅတ်ႈ ပၢင်ႇလၢႆႇႁေႃးမုတ်ႉ တီႈဢၼ်ဢီႇရၢၼ်းၶဝ်ပိၵ်ႉဝႆႉၼၼ်ႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ႁၢင်ႈႁႅၼ်းသိုၵ်းၵႂႃႇပိၵ်ႉဝႆႉ တီႈပၢင်ႇလၢႆႇႁေႃးမုတ်ႉၼၼ်ႉ တွၼ်ႈတႃႇသင်လႃႇၼႆ ဢမေႇရိၵၢၼ်ႇလၢတ်ႈဝႃႈ မိူင်းလႂ်တီႈယွမ်းၸၢႆႇငိုၼ်းပၼ်ဢီႇရၢၼ်းသေလႄႈ လတ်းၽၢၼ်ႇပၢင်ႇလၢႆႇႁေႃးမုတ်ႉၼႆႉ ဢမေႇရိၵၢၼ်ႇတေတီႉၺွပ်း ႁႂ်ႈ သင်ၸိူဝ်ႉဝႃႈဢမ်ႇၵိုတ်းၵေႃႈ တေယိုဝ်းပႅတ်ႈ ႁိူဝ်းၵူႈလမ်းလမ်း တီႈလႅၼ်ႈလတ်းၽၢၼ်ႇပၢင်ႇလၢႆႇႁေႃးမုတ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈမၼ်းမီးၶႄႇတႃၽီႇလႄႈ ရတ်ႉသျႃးၶဝ် ပႃႇၵိတ်ႉသထၢၼ်ႇၶဝ် ဢိၼ်ႇတိယၶဝ် လႄႈ လၢႆလၢႆမိူင်း ၸိူဝ်းဢၼ်ပဵၼ်မိူင်းဢူၺ်းလီၶွင်ဢီႇရၢၼ်းၼၼ်ႉ လႅၼ်ႈႁိူဝ်းလႆႈမိူၼ်ၵဝ်ႇ။ ၵူၺ်းၵႃႈ ဢၼ်ပဵၼ်ဢူၺ်းလီၶွင်ဢမေႇရိၵၢၼ်ႇလႄႈ မိူၼ်ၸိူင်ႉၼင်ႇ တၢင်းတႃဝၼ်းတူၵ်းယူးရူပ်ႉၶဝ်ၼႆႉ ယဝ်ႉၵေႃႈ တၢင်းတႃဝၼ်းဢွၵ်ႇၵၢင် ဢၼ်ပဵၼ်ဢူၺ်းလီဢမေႇရိၵၢၼ်ႇၶဝ်ၼႆႉ ႁူမ်ႈပႃးတင်းဢိတ်ႇသရေးၶဝ် ၸိူဝ်းၼႆႉတႄႉၵေႃႈ ဢမ်ႇလႅၼ်ႈလတ်းၽၢၼ်ႇလႆႈ တီႈပၢင်ႇလၢႆႇႁေႃးမုတ်ႉ။ ပေႃးလတ်းၽၢၼ်ႇမႃးၵေႃႈ တေၺႃးဢီႇရၢၼ်းၶဝ်ယိုဝ်းသႂ်ႇၶႃႈၼေႃႈ။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉၵေႃႈ ႁၼ်ဝႃႈ ဢၼ်ၼႆႉမၼ်းမီးလွင်ႈၽဵင်ႇပဵင်းတွၼ်ႈတႃႇႁဝ်း။ ၼႂ်းမိူဝ်ႈပၢင်ႇလၢႆႇႁေႃးမုတ်ႉၼႆႉ ဢမေႇရိၵၢၼ်ႇဢမ်ႇလႅၼ်ႈလႆႈလႄႈ ဢူၺ်းလီဢမေႇရိၵၢၼ်ႇဢမ်ႇလႅၼ်ႈလႆႈၵေႃႈ တၢင်ႇမိူင်းၵေႃႈ တိုၼ်းတေဢမ်ႇလႅၼ်ႈလႆႈ။ ယွၼ်ႉၼၼ်လႄႈ ဢမေႇရိၵၢၼ်ႇၵေႃႈ ဢဝ်ႁႅင်းသိုၵ်းတင်းႁိူဝ်းၼႆႉၶႃႈၼေႃႈ ဢဝ်ႁိူဝ်းတိုၵ်းၼႆႉ ၶဝ်ႈမႃးလၢႆလၢႆလမ်းသေလႄႈ မႃးပိၵ်ႉဢိုတ်းပႅတ်ႈ ပၢင်ႇလၢႆႇႁေႃးမုတ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမ်ႇမီးၽႂ်လႅၼ်ႈလႆႈၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၵေႃႈ ၶိုၼ်းႁၢင်ႈႁႅၼ်းသိုၵ်းသေလႄႈ လၢတ်ႈဝႃႈ ပေႃးဝႃႈတပ်ႉသိုၵ်းဢမေႇရိၵၢၼ်ႇ ဢဝ်ႁိူဝ်းတိုၵ်းၶဝ်ႈမႃးတီႈၼႃႈၼမ်ႉပၢင်ႇလၢႆႇႁေႃးမုတ်ႉၼႆၵေႃႈ ဢီႇရၢၼ်းတေယိုဝ်းသႂ်ႇ။ ဢီႇရၢၼ်းၵေႃႈ ႁၢင်ႈႁႅၼ်းႁိူဝ်းတိုၵ်းၶဝ်ႈမႃး။ ၵူၺ်းၵႃႈ တူဝ်ႇၼႄႇ ထရမ်ႉၵေႃႈလၢတ်ႈဝႃႈ ပေႃးတိုၵ်းသႂ်ႇႁဝ်းမိူဝ်ႈလႂ် ပေႃးဝႃႈဢီႇရၢၼ်းၼႆႉ ယိုဝ်းသႂ်ႇႁိူဝ်းဢမေႇရိၵၢၼ်ႇၶဝ် တီႈပၢင်ႇလၢႆႇႁေႃးမုတ်ႉၼႆႉမိူဝ်ႈလႂ် ဢမေႇရိၵၢၼ်ႇတေႁဵတ်းႁႂ်ႈဢီႇရၢၼ်းလူႉလႅဝ်ပႅတ်ႈတင်းသဵင်ႈ ဢမ်ႇဝႃႈတေပဵၼ်ႁူင်းၼမ်ႉၵိၼ် ႁူင်းၼမ်ႉမၼ်း ႁူင်းႁဵတ်းသၢၵ်ႈ ႁူင်းၸၢၵ်ႈ တႃႇတေၸႅတ်ႈထွင်ၼမ်ႉမၼ်းၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇဝႃႈတေပဵၼ်ႁိူဝ်းဢီႇရၢၼ်း ၵူႈတီႈတီႈ ၵူႈလမ်းလမ်း ဢမေႇရိၵၢၼ်ႇတေထုပ်ႉပႅတ်ႈၼႆ ဢမေႇရိၵၢၼ်ႇပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉၵေႃႈ ပိုၼ်ၽၢဝ်ႇ ႁၢဝ်ႈႁႅင်းၸိူင်ႉၼႆ။ ၵမ်းၼႆႉ တၢင်းဢီႇရၢၼ်းၼၼ်ႉၵေႃႈ ဢမ်ႇပႆႇႁတ်းယိုဝ်းၼင်ႇၵဝ်ႇၶႃႈၼေႃႈ ဢမ်ႇပႆႇႁတ်းယိုဝ်း။ ၵမ်းၼႆႉ ပေႃးမၼ်းမႃးၶဵင်ႈၶႅင်ၵၼ် တီႈပၢင်ႇလၢႆႇႁေႃးမုတ်ႉၼၼ်ႉၼႆႉ ၵမ်းၼႆႉ မိူၼ်ၸိူင်ႉၼင်ႇ ပႃႇၵိတ်ႉသထၢၼ်ႇၵေႃႈ ၶိုၼ်းၶဝ်ႈမႃးယူႇဝူင်ႈၵၢင်မႃးထႅင်ႈ လူဝ်ႇၶိုၼ်းဢုပ်ႇၵၼ်ထႅင်ႈၼႆၶႃႈၼေႃႈ တေဢုပ်ႇၵၼ်ထႅင်ႈ ပွၵ်ႈထီႉသွင် ၸူဝ်ႈၵႃႈပႆႇတၼ်းထိုင်ၶၢဝ်းယၢမ်းမၼ်းသုတ်းသဵင်ႈ တီႈမီးၶေႃႈတူၵ်းလူင်းၵိုတ်းတိုၵ်းၵၼ် 14 ဝၼ်းၼၼ်ႉၶႃႈၼေႃႈ။ မိူဝ်ႈလဵဝ်ၵေႃႈ 14 ဝၼ်းၼႆႉ မၼ်းၵေႃႈပႆႇထိုင်ၼင်ႇၵဝ်ႇ ယွၼ်ႉပိူဝ်ႈပႆႇထိုင်သေလႄႈ ၵူႈၽၢႆႇၽၢႆႇၵေႃႈ တိုၵ်ႉၶိပ်ႇၼႅတ်ႈ တႃႇတေႁႂ်ႈမၼ်း ပဵၼ်လွင်ႈၵိုတ်းတိုၵ်းၵၼ်ၵႂႃႇလႆႈၶၢဝ်းယၢဝ်းၼႆၶႃႈၼေႃႈ။ တီႈဢမေႇရိၵၢၼ်ႇယွၼ်းဝႆႉတီႈဢီႇရၢၼ်းႁၢဝ်ႈႁႅင်းၼႆႉၵေႃႈ ဢီႇရၢၼ်းၼႆႉ တေဢမ်ႇလႆႈယုင်ႈၵဵဝ်ႇၸွမ်းလူၺ်ႈလွင်ႈၼိဝ်းၶလီးယႃးၼႆႉ ၶၢဝ်းတၢင်း 20 ပီ။ ၵမ်းၼႆႉ ဢီႇရၢၼ်းသမ်ႉဝႃႈ 20 ပီၼႆႉ မၼ်းႁိုင်ပူၼ်ႉဢႃႈ ဢဝ် 5 ပီ မိူင်းပႃႇလႅတ်ႉသတၢႆးၶဝ်ၸိူဝ်းၼႆႉ မၼ်းပၢင်ႇမၼ်းပဵင်း မၼ်းမီးႁိူဝ်းမီးလွႆၶႃႈၼေႃႈ။ ၵေႃႈၼႂ်းမိူင်းဢီႇရၢၼ်းၼၼ်ႉ မၼ်းပဵၼ်လွႆမၢၵ်ႇႁိၼ်မၢၵ်ႇၽႃႈၵေႃႈ ပဵၼ်ၵွင် ပဵၼ်ၵွင် ပဵၼ်လွႆ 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 ႁႂ်ႈၼႆ မၼ်းၼမ်ၼႃႇၼၼ်ႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၶဝ်ၼႆႉၵေႃႈ ယူႇတႂ်ႈႁူးလိၼ်ၼႆႉ ယူႇၼႂ်းႁူၺ်ႈၼႂ်းလွႆ မၼ်း လွႆၵေႃႈ ဢမ်ႇၸႂ်ႈမီးပႃႇမႆႉၶႃႈၼေႃႈ။ ဝႃႈတွၼ်ႈတႃႇၵၢၼ်သိုၵ်းၼႆႉ မၼ်းတႃႇတေၶဝ်ႈႁႃၵၼ်ၼႆႉ ယၢပ်ႇၶႃႈၼေႃႈ။ တႃႇတေၶဝ်ႈသိမ်းၵၼ်ၼႆႉ မၼ်းယၢပ်ႇၼေႃႈ။ ဝႃႈဢမေႇရိၵၢၼ်ႇၼႆႉ ပႆႇၸၢင်ႈဢဝ်ႁႅင်းသိုၵ်းၶဝ်ႈသိမ်းတီႈၼႆႈ ၵေႃႈမႃးသိမ်းဝႆႉတီႈႁေႃးမုတ်ႉၼႆႉမူတ်းလႄႈၼႃႇၶႃႈၼႃႇ။ ႁေႃးမုတ်ႉ ၵေႃႈၼႆ ၵေႃႈ တူဝ်ႇၼႄႇထရမ်ႉၵေႃႈလၢတ်ႈဝႃႈ ပေႃးဢီႇရၢၼ်းယိုဝ်းမႃးသႂ်ႇႁိူဝ်းႁဝ်းမိူဝ်ႈလႂ် ႁိူဝ်းၶွင်ဢီႇရၢၼ်းၵူႈလမ်းလမ်းၼၼ်ႉ တေၸူမ်ပႅတ်ႈ တေၸူမ်ပႅတ်ႈ။ တႄႇဝႃႈ ၵမ်းၼႆႉ ဢီႇရၢၼ်းၵေႃႈ ပႆႇႁတ်းယိုဝ်းၶႃႈၼေႃႈ။ ပေႃးဝႃႈ ဢီႇရၢၼ်းၵေႃႈ ပႆႇႁတ်းယိုဝ်း ဢမေႇရိၵၢၼ်ႇၵေႃႈ ၶဝ်ႈၵႂႃႇႁႄႉဝႆႉၶႃႈ မိူဝ်ႈလဵဝ်ၼႆႉ ႁိူဝ်းၼႆႉၵေႃႈ ဢမ်ႇပၼ်လႅၼ်ႈၶႃႈၼႃႇ။ ၼမ်ႉမၼ်းၼႆႉၵေႃႈ လႅပ်ႈတေၶိုၼ်ႈၼႂ်းၵမ်းၼိုင်ႈၶႃႈၼေႃႈ။ တူၺ်းတီႈၼႆႈတႄႉၵေႃႈ ယူႇတီႈပႃႇၵိတ်ႉသထၢၼ်ႇၼႆႉၵေႃႈ ၶဝ်ႈမႃးႁႅင်းဝႆႉၶႃႈၼေႃႈ။ ပႃႇၵိတ်ႉသထၢၼ်ႇၼႆႉ ႁႅင်းၼႆႉ ပႃႇၵိတ်ႉသထၢၼ်ႇၼႆႉ ၶတ်းၸႂ်ၶဝ်ႈမႃးၸွႆႈ ႁႂ်ႈမီးလွင်ႈၵိုတ်းပၢင်တိုၵ်းလႃႇၼႆ ယွၼ်ႉပိူဝ်ႈ ပႃႇၵိတ်ႉသထၢၼ်ႇၼႆႉ တၢင်းၼိုင်ႈၼႆႉ မၼ်းႁဵတ်းၵေႃႉဝႆႉဢမေႇရိၵၢၼ်ႇ၊ တၢင်းၼိုင်ႈၼႆႉ ႁဵတ်းၵေႃႉဝႆႉၶႄႇ၊ တၢင်းၼိုင်ႈၼႆႉၵေႃႈ ႁဵတ်းၵေႃႉဝႆႉ မိူၼ်ၸိူင်ႉၼင်ႇ တႃဝၼ်းဢွၵ်ႇၵၢင်ၶဝ်ၼေႃႈ၊ မိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ် ၸိူင်ႉၼၼ်ၼႃႇၼေႃႈ။ ၵမ်းၼႆႉ ပႃႇၵိတ်ႉသထၢၼ်ႇၼႆႉ တႄႉတႄႉမၼ်းၼႆႉ ပေႃးဝႃႈမၼ်းၵိူတ်ႇပဵၼ်ပၢင်တိုၵ်း ၼႂ်းဝူင်ႈၵၢင် ဢီႇရၢၼ်းလႄႈတင်း UAE ၶဝ် ယဝ်ႉၵေႃႈ သႃႇဢူႇၶဝ် ၸိူင်ႉၼႆၼႆႉ ပႃႇၵိတ်ႉသထၢၼ်ႇၼႆႉ တေလႆႈၶဝ်ႈၸွႆႈၶႃႈ။ ယွၼ်ႉပိူဝ်ႈသင်လႄႈ ပႃႇၵိတ်ႉသထၢၼ်ႇၼႆႉ တေလႆႈၶဝ်ႈၸွႆႈလႃႇၼႆ တၢင်းၼိုင်ႈၼႆႉ မိူင်းၶွင်ပႃႇၵိတ်ႉသထၢၼ်ႇၼႆႉ တိတ်းၸပ်းဢီႇရၢၼ်း။ ပေႃးဝႃႈမၼ်းၵိူတ်ႇပၢင်တိုၵ်းမႃး ၸိူင်ႉၼၼ်ၼႆ ပေႃးဝႃႈပႃႇၵိတ်ႉသထၢၼ်ႇၼႆႉ ဢမ်ႇၶဝ်ႈၸွႆႈၼႆ မိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ်သမ်ႉ မီးၶေႃႈတူၵ်းလူင်းၵၼ် တီႈတင်းဢီႇရၢၼ်းဝႃႈ ပေႃးပဵၼ်ပၢင်တိုၵ်းမႃးၼႆ သူတေလႆႈၶဝ်ႈမႃးၸွႆႈ။ ယွၼ်ႉပိူဝ်ႈပႃႇၵိတ်ႉသထၢၼ်ႇ မိူၼ်ၸိူင်ႉ ယွၼ်ႉပိူဝ်ႈသႃႇဢူႇလႄႈ UAE ၼႆႉ ၸၢႆႇပၼ်ငိုၼ်းၼေႃႈ၊ မိူၼ်ၸိူင်ႉဝႃႈ ၸၢႆႇပၼ်ငိုၼ်းပႃႇၵိတ်ႉသထၢၼ်ႇၼႃႇၶႃႈၼေႃႈ၊ ၸၢႆႇပၼ်ငိုၼ်းပႃႇၵိတ်ႉသထၢၼ်ႇဝႆႉ တင်းၼမ်တင်းလၢႆ ႁႂ်ႈပႃႇၵိတ်ႉသထၢၼ်ႇ ယွၼ်ႉပိူဝ်ႈမိူင်းပႃႇၵိတ်ႉသထၢၼ်ႇၼႆႉ မီးၼိဝ်းၶလီးယႃး ယဝ်ႉၵေႃႈ ႁႂ်ႈပႃႇၵိတ်ႉသထၢၼ်ႇၼႆႉ ၶဝ်ႈမႃးၸွႆႈႁူမ်ႇလူမ်ႈပၼ်မိူင်း UAE လႄႈ သႃႇဢူႇ။ မၼ်းမီးၶေႃႈတူၵ်းလူင်းဝႆႉၼႆ မၼ်းမီးၶေႃႈတူၵ်းလူင်း MOU ၵၼ်ဝႆႉလွင်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ပႃႇၵိတ်ႉသထၢၼ်ႇၼႆႉၵေႃႈ သူင်ႇၶိူင်ႈမိၼ်တိုၵ်းၼႆႉ ပႅတ်ႇလမ်းၶႃႈၼေႃႈ ၵႂႃႇဝႆႉတီႈမိူင်းသႃႇဢူႇ။ ပႅတ်ႇလမ်းၼႆႉ ယွၼ်ႉပိူဝ်ႈသႃႇဢူႇၼႆႉ မၼ်းမီးၶေႃႈတူၵ်းလူင်းၵၼ်တင်းပႃႇၵိတ်ႉသထၢၼ်ႇဝႃႈ ပေႃးၵိူတ်ႇပဵၼ်ပၢင်တိုၵ်းမႃးၼႆ ပႃႇၵိတ်ႉသထၢၼ်ႇၼႆႉ တေလႆႈဢဝ်ႁႅင်းသိုၵ်းၼႆႉ ၸွႆႈႁူမ်ႇလူမ်ႈပၼ်မိူင်းသႃႇဢူႇလႄႈ UAE ၼႆႉ မၼ်းမီးၶေႃႈတူၵ်းလူင်းၸိူင်ႉၼၼ်။ ယဝ်ႉၵေႃႈ သွင်မိူင်းၼႆႉၵေႃႈ ယွမ်းၸၢႆႇငိုၼ်းပၼ်ပႃႇၵိတ်ႉသထၢၼ်ႇမႃးၵူႈပီၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၵေႃႈ ပေႃးဝႃႈပႃႇၵိတ်ႉသထၢၼ်ႇၼႆႉ ဢမ်ႇႁဵတ်းႁႂ်ႈဢီႇရၢၼ်းလႄႈဢမေႇရိၵၢၼ်ႇ ဢုပ်ႇၵၼ်လႆႈ ဢမ်ႇၵိုတ်းတိုၵ်းၵၼ်လႆႈ ၸိူင်ႉမႃးၵေႃႈ မၼ်းတေပဵၼ်ပၢင်တိုၵ်းၼႂ်းဝူင်ႈၵၢင် ဢမေႇရိၵၢၼ်ႇၶဝ် သႃႇဢူႇၶဝ် UAE ၶဝ် လႄႈ ၵႃႇတႃႇၶဝ် ပႃႇရဵၼ်းၶဝ် ၵူႇဝဵတ်ႉၶဝ် လၢႆလၢႆမိူင်း တေႁူမ်ႈမႃးၼႆလႄႈ မၢင်ႇဢီႇရၢၼ်း။ မိူဝ်ႈၼၼ်ႉၼႆႉ ပႃႇၵိတ်ႉသထၢၼ်ႇၵေႃႈ တေလႆႈၶဝ်ႈမႃးပႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပႃႇၵိတ်ႉသထၢၼ်ႇၼႆႉ သမ်ႉတၢင်းၼိုင်ႈၵေႃႈ သမ်ႉမီးလွင်ႈၸမ်ၸႂ်ၵၼ်တင်းဢီႇရၢၼ်းယူႇ၊ ၽႅၼ်ႇလိၼ်ၶဝ်ၵေႃႈ သမ်ႉၸပ်းၵၼ်ထႅင်ႈတၢင်းၼိုင်ႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ႁဵတ်းႁႂ်ႈပႃႇၵိတ်ႉသထၢၼ်ႇၼႆႉ ၶတ်းၸႂ် ၼင်ႇႁိုဝ်တေဢမ်ႇၵိူတ်ႇပၢင်တိုၵ်းယႂ်ႇၶိုၼ်ႈ ၸိူင်ႉၼၼ်ၼၼ်ႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ မၼ်း ပဝ်ႉမၢႆၶွင်ဢမေႇရိၵၢၼ်ႇၼႆႉၵေႃႈ ၶႂ်ႈႁႂ်ႈၼိဝ်းၶလီးယႃးၼႆႉ ၵိုတ်းလူင်းၵႂႃႇၼေႃႈ။ မိူၼ်ၸိူင်ႉၼင်ႇ လွင်ႈၼိဝ်းၶလီးယႃး ဢီႇရၢၼ်းၶဝ် တီႈၶဝ်ႁဵတ်းသၢင်ႈၼၼ်ႉၶႃႈၼေႃႈ၊ ႁႂ်ႈၵိုတ်းလူင်းၵႂႃႇ ၶၢဝ်းတၢင်း 20 ပီၼႆႉ တေဢမ်ႇလႆႈယုင်ႈၸွမ်းမၼ်းၼႆ။ ၵမ်းၼႆႉ လွင်ႈၼမ်ႉမၼ်းၸိူဝ်းၼၼ်ႉၵေႃႈ ႁႂ်ႈဢမေႇရိၵၢၼ်ႇၼႆႉ ၶဝ်ႈမႃး မီးလွင်ႈ မီးႁုၼ်ႈသုၼ်ႇ မီးသုၼ်ႇလႆႈၸွမ်းၵၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ မႃးၵႃႉမႃးၶၢႆ မႃးသိုဝ်ႉၸွမ်းၵၼ် မႃးသိုဝ်ႉမႃးၶၢႆၵၼ် လိူဝ်ၼၼ်ႉၵေႃႈ လွင်ႈဢုပ်ႉပိူင်ႇၽွင်းငမ်းမိူင်းၶွင်ဢီႇရၢၼ်းၼႆႉၵေႃႈ ႁႂ်ႈလႅၵ်ႈလၢႆႈ လုၵ်ႉဢဝ်တီႈပိူင်သႃႇသၼႃႇသေ ဢုပ်ႉပိူင်ႇၽွင်းငမ်းမိူင်းၼၼ်ႉ ႁႂ်ႈၶဵၼ်တႅမ်ႈပၵ်းပိူင်လၵ်းမိူင်းသေလႄႈ ဢုပ်ႉပိူင်ႇၽွင်းငမ်းမိူင်းဢဝ် မၼ်းတေမီးလွင်ႈၽဵင်ႇပဵင်းတေႃႇၵူၼ်းမိူင်း။ ဢၼ်ၼႆႉ တူဝ်ႇၼႄႇထရမ်ႉၶဝ် ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၶဝ် တုၵ်းယွၼ်းဝႆႉၼၼ်ႉၶႃႈၼေႃႈ။ တႄႇဝႃႈ ၵမ်းၼႆႉ မိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ်သမ်ႉ ပႃးတင်းပႃႇရဵၼ်းၶဝ် ၵူႇဝဵတ်ႉၶဝ် ဢူဝ်ႇမၢၼ်ႇၶဝ်ၼေႃႈ ၶဝ်ၸိူဝ်းၼႆႉ သမ်ႉတုၵ်းယွၼ်းဝႃႈ ႁႂ်ႈဢမေႇရိၵၢၼ်ႇၼႆႉ သိုပ်ႇၶဝ်ႈပၢင်တိုၵ်းၵႂႃႇတေႃႇဢီႇရၢၼ်းလႄႈ ယႃႇပေၵိုတ်းတိုၵ်း တေႃႇထိုင်ဢီႇရၢၼ်းၼႆႉ ပေႃးယွမ်းသုမ်းသေလႄႈ ႁဵတ်းႁႂ်ႈ ဢဵၼ်ႁႅင်းဢီႇရၢၼ်းၼၼ်ႉ လူမ်ႉလူင်းၵႂႃႇ။ သႃႇဢူႇၶဝ် သႃႇဢူႇလႄႈ UAE ၶဝ်ၼၼ်ႉၶႃႈၼေႃႈ ႁႂ်ႈဢမေႇရိၵၢၼ်ႇၼႆႉ ၶဝ်ႈပၢင်တိုၵ်းၼၼ်ႉၶႃႈၼႃႇ။ ၵမ်းၼႆႉ ပေႃးၸိူင်ႉၼၼ်ၼႆ ပေႃးဝႃႈ ဢမေႇရိၵၢၼ်ႇၼႆႉ ၶဝ်ႈပၢင်တိုၵ်းၼႆ ၸႃႉၸိူင်ႉၼၼ်ၼႆ ၶဝ်တေလႆႈၶဝ်ႈၸွႆႈဢမေႇရိၵၢၼ်ႇ ယွၼ်ႉပိူဝ်ႈၶဝ်ယိၼ်းလီလၢတ်ႈဝႃႈ ၶဝ်လၢတ်ႈဝႃႈ ယိၼ်းလီတႃႇတေဢဝ်ႁႅင်းသိုၵ်းၸွႆႈဢမေႇရိၵၢၼ်ႇ ယဝ်ႉၵေႃႈ ငိုၼ်းတႃႇတေၸႂ်ႉၸၢႆႇၼႂ်းပၢင်တိုၵ်းၸိူဝ်းၼႆႉ သႃႇဢူႇ UAE ၶဝ် လၢႆလၢႆမိူင်း တၢင်းတႃဝၼ်းဢွၵ်ႇၵၢင်ၼႆႉၵေႃႈ တေၸွႆႈထႅမ်ဢမေႇရိၵၢၼ်ႇ ႁႂ်ႈဢမေႇရိၵၢၼ်ႇၼႆႉ သိမ်းပႅတ်ႈ ဢၼ်ပဵၼ်တပ်ႉသိုၵ်း ဢႃႇယႃႇတေႃႇလႃႇၼႆႉၶႃႈၼေႃႈ IRGC ၼႆႉ ႁႂ်ႈသိမ်းပႅတ်ႈတပ်ႉသိုၵ်းဢၼ်ၼႆႉ ယဝ်ႉၵေႃႈ ပိၼ်ႇပၢႆႇပိူင် ပိၼ်ႇလႅၵ်ႈလၢႆႈပိူင်ၽွင်းငမ်းမိူင်း တၢင်းတႃဝၼ်းဢွၵ်ႇၵၢင်ၶဝ်သမ်ႉ ယွၼ်းတုၵ်းယွၼ်း တူဝ်ႇၼႄႇထရမ်ႉၼႆႉၼႃႇ။ တႄႇဝႃႈ တူဝ်ႇၼႄႇထရမ်ႉၼႆႉ ဢိုၼ်ၵေႃႈဢမ်ႇလႆႈ ၶၢႆႉၵေႃႈဢမ်ႇဢွၵ်ႇ ထွႆလင်ၵေႃႈဢမ်ႇလႆႈ ၵႂႃႇၼႃႈၵေႃႈယၢပ်ႇၼႃႇၶႃႈၼေႃႈ။ ပေႃးၵႂႃႇတၢင်းၼႃႈတီႈၵေႃႈ လႆႈၸႂ်ႉႁႅင်းသိုၵ်း ႁႅင်းငိုၼ်းၼႆတီႈ ၵမ်းၼႆႉ တၢင်းၵူၼ်းမိူင်းဢမေႇရိၵၢၼ်ႇၼၼ်ႉသမ်ႉ ၼႄၵၢင်ၸႂ် ဢမ်ႇပေႃးၸႂ်လွင်ႈၼႆႉ။ ၵမ်းၼႆႉ ဢိတ်ႇသရေးၵေႃႈသမ်ႉ မၢင်ထႅင်ႈတၢင်းၼိုင်ႈၼေႃႈ။ ဢိတ်ႇသရေးၼႆႉ သမ်ႉမၢင် မိူဝ်ႈလဵဝ်ၼႆႉ ဢိတ်ႇသရေးၼႆႉ မၼ်းၵိုတ်းတိုၵ်းတေႃႇဢီႇရၢၼ်း။ ဢိတ်ႇသရေးလၢတ်ႈဝႃႈ တရူၼ်းၼႆႉ ယႃႇပေလၢတ်ႈဢဝ်ၵူၺ်း၊ ႁႂ်ႈၽေႃႇၼမ်ႉၼႂ်းတူဝ်မၼ်းသေ ပေႃးႁတ်းၵေႃႈ ၶဝ်ႈမႃးတိုၵ်းလႄႈ။ ဢၼ်ၼၼ်ႉ ဢၼ်ပဵၼ်